ၼၢင်းယိင်းၵေႃႉဢၼ်မေႃႁၵ်ႉလိူဝ်သေပိူၼ်ႈၼႆႉ ၵေႃႉဢၼ်မေႃႁူမ်ႈသၢင်ႈပႃႇရမီႇလိူဝ်သေပိူၼ်ႈၼႆၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ တေပဵၼ်ၸဝ်ႈၼၢင်းယသေႃးထရႃႇ ဢၼ်ၼၼ်ႉၶႃႈၼႃႇ မေးၼၢင်းၸဝ်ႈၸၢႆးသိတ်ႉထၢတ်ႈၼၼ်ႉၶႃႈၼေႃႈ။ ပေႃးဝႃႈမေးၼၢင်းပုတ်ႉထၽြႃးပဵၼ်ၸဝ်ႈၼႆတႄႉၵေႃႈ ဢမ်ႇၸႂ်ႈၶႃႈၼေႃႈ။ ၸိူင်ႉႁိုဝ်လႃႇၼႆ ပုတ်ႉထၽြႃးပဵၼ်ၸဝ်ႈၼႆႉ မၼ်းပဵၼ်ၽြႃးမႃးယဝ်ႉၵေႃႈ မၼ်းမီးလုၵ်ႈမီးမေးယဝ်ႉၶႃႈၼႃႇ။ ဢၼ်ၼၼ်ႉတႄႉၵေႃႈ ပဵၼ်မေးၼၢင်းၸဝ်ႈၸၢႆးသိတ်ႉထၢတ်ႈၼႆႉ လွင်ႈတၢင်းႁၵ်ႉမၼ်းၼၢင်းၼႆႉၼႆႉ မၼ်းလီဢၢမ်းဢေႃး လႄႈ လီယုၵ်ႉယွင်ႈတႄႉတႄႉဝႃႈဝႃႈ။ တႄႇဝၼ်းမိူဝ်ႈၼႆႉတႄႉၵေႃႈ ဢမ်ႇၸႂ်ႈၶၢဝ်ႇၶႃႈၼေႃႈ။ လႄႈ ႁၼ်ၶေႃႈမုၼ်းဢၼ်ၼႆႉယဝ်ႉၵေႃႈၼႆႉ ယုမ်ႇယမ်ဝႃႈ မၼ်းတေမီးၽွၼ်းလီ ပုၼ်ႈတႃႇ ပီႈၼွင်ႉၸိူဝ်းတႆးၵေႃႉတႆးသဵဝ်ႈၶဝ် ၸိူဝ်းဢၼ်ႁပ်ႉထွမ်ႇငိၼ်း ဢၼ်ပၼ်ႁႅင်းမႃးယူႇတႃႇသေႇၵၼ်ၼႃႇၼေႃႈ။ ၵေႃႈ တၢင်းႁၵ်ႉဝႃႈၼႆႉ ဢမ်ႇဝႃႈၵူၼ်းၽၢၼ် ဢမ်ႇဝႃႈၵူၼ်းမီး ဢမ်ႇဝႃႈၵူၼ်းပီး ဢမ်ႇဝႃႈၵူၼ်းယွမ် ဢမ်ႇဝႃႈၵူၼ်းသုင်ၶႃႈၼေႃႈ။ မၼ်းၵေႃႈမီးတၢင်းႁၵ်ႉၵၼ်ၽႂ်မၼ်းၼၼ်ႉၶႃႈၼေႃႈ။ လႄႈ ႁဝ်းၶႃႈမႃးထွမ်ႇတူၺ်း ၵဵဝ်ႇၵပ်းလွင်ႈတၢင်းႁၵ်ႉၼၢင်းယသေႃးထရႃႇ မီးၼိူဝ်ၸဝ်ႈၸၢႆးသိတ်ႉထၢတ်ႈၼႆႉ မီးၸိူင်ႉႁိုဝ်လၢႆလၢႆၼႆၼၼ်ႉ ႁဝ်းၶႃႈမႃးႁပ်ႉထွမ်ႇငိၼ်းၵႂႃႇၸွမ်းၵၼ်ၶႃႈၼေႃႈ။ လႄႈ ဝၼ်းၼႆႉၵေႃႈ ထိုင်မႃး ဝၼ်းထီႉ 23 လိူၼ်ၵျူႇလၢႆႇ ဢမ်ႇၼၼ်ၵေႃႈ ၼႂ်း 7 လိူၼ် ပီ 2026 ၶႃႈၼေႃႈ။ ယူႇတီႈ ၸၢႆးၸၢဝ်းမၢၼ်ႈၵေႃႉၼိုင်ႈ ၸိုဝ်ႈဝႃႈ ဢူးသျႃႇၵျီး မူၺ်ႇဢူးတွင်းဢိ ပုတ်ႉထၸႃႇပၢၼ်းၶျီႇၼႆလႄႈ တႅမ်ႈဝႆႉၶႃႈၼႃႇ။ ၵဵဝ်ႇၵပ်းလွင်ႈဝႃႈ ယုၵ်ႉယွင်ႈတႄႉတႄႉဝႃႈ လွင်ႈဢၼ်တၢင်းႁၵ်ႉၼၢင်းယသေႃးထရႃႇၼႆႉၶႃႈၼေႃႈ။ ၼၢင်းယသေႃးထရႃႇၼႆႉၶႃႈၼေႃႈ မၼ်းၼၢင်းၼႆႉၼႆႉ ၼႂ်းၽတ်ႉတၵမ်ႇၽႃႇၼႆႉ လႆႈဝႃႈပဵၼ်ၼၢင်းယိင်းၵေႃႉဢၼ် မီးတၢင်းႁၵ်ႉယႂ်ႇတႄႉတႄႉဝႃႈဝႃႈ လႄႈ မေႃႁၵ်ႉတႄႉတႄႉဝႃႈ လႄႈ မေႃႁူမ်ႈသၢင်ႈပႃႇရမီႇတႄႉတႄႉဝႃႈဝႃႈ။ မိူဝ်ႈၽွင်း ၼႂ်းပၢၼ်ၽြႃးပဵၼ်ၸဝ်ႈ တီႇပင်ႇၵရႃႇၼၼ်ႉၶႃႈၼေႃႈ မၼ်းၼၢင်းၵေႃႈ ႁၼ်ပုတ်ႉထမုၼ်ၶမ်းၽြႃးပဵၼ်ၸဝ်ႈ မႃးပဵၼ်ပုတ်ႉထမုၼ်ၶမ်းၽြႃးပဵၼ်ၸဝ်ႈ ၵေႃးတမၼၼ်ႉၶႃႈၼေႃႈ။ ႁၼ်ၸဝ်ႈယသေႉ သုမေႇထႃႇၼႆႉသေလႄႈၼႆႉ မီးၸႂ်ႁၵ်ႉပႅင်း မီးၸႂ်မဵတ်ႉတႃႇသေလႄႈၼႆႉ ၵေႃႈႁပ်ႉၶၢမ်ႇပျႃႇတိၵ်ႈ ၸွမ်းပုတ်ႉထမုၼ်ၶမ်းၽြႃးပဵၼ်ၸဝ်ႈလႄႈ ႁႂ်ႈလႆႈႁူမ်ႈသၢင်ႈပႃႇရမီႇ ၸွမ်းၵူႈၸၢတ်ႈၵူႈပၢၼ်ၼႆႉ ထိုင်မႃးပၢၼ်ၵမ်းလိုၼ်းသုတ်း ၼႂ်းပၢၼ်ပုတ်ႉထမုၼ်ၶမ်းၽြႃးပဵၼ်ၸဝ်ႈ ၵေႃးတမဢဝ်ၼႆႉၶႃႈၼေႃႈ။ ပေႃးမႃးထိုင်ယဝ်ႉၼႆၵေႃႈ လႆႈတေပႃးပၢင်ၶႅၵ်ႇ လႆႈၵူပ်ႉၵူႈၵၼ်ၼႆႉ ဝၢႆးသေၸဝ်ႈၸၢႆးသိတ်ႉထၢတ်ႈ လႆႈဢွၵ်ႇထိူၼ်ႇၵႂႃႇ ၵႂႃႇႁႃၵျၢင်ႉၵမ်တြႃးယဝ်ႉၼႆႉ မၼ်းၼၢင်းၼႆႉ ပႆႇၽူႈၸွပ်ႇၵႂႃႇၸွမ်းၶႃႈၼေႃႈ။ ပေႃးဝႃႈမၼ်းငိၼ်းၶၢဝ်ႇဝႃႈ ၸဝ်ႈၸၢႆးသိတ်ႉထၢတ်ႈ ၼၼ်ႉၵေႃႈ ပုတ်ႉထမုၼ်ၶမ်းၽြႃးပဵၼ်ၸဝ်ႈၼႆႉ ဝႆႈတၢင်းသၢင်ႇၵၢၼ်း ဝႆႈၽႃႈၽေး ဝႆႈၽႃႈလိူင်ႈၵွၼ်ႇၵူၺ်းၼႆၵေႃႈ မၼ်းၼၢင်းၵေႃႈ ဢဝ်ၽႃႈၼႂ်းႁၢင်ႈၼႂ်းႁေႃၼၼ်ႉ ၽိုၼ်လဵဝ် မၼ်းၼၢင်းၼွၼ်းၵေႃႈ ဢဝ်ၽႃႈၼၼ်ႉ ဝႆၽႃႈၼၼ်ႉသေလႄႈၼွၼ်း၊ ၵတ်းၵေႃႈ ၶၢမ်ႇဢဝ်ၽႃႈၼၼ်ႉသေလႄႈၼွၼ်း ႁဵတ်းယိူင်ႈပုတ်ႉထမုၼ်ၶမ်းၽြႃးပဵၼ်ၸဝ်ႈၶႃႈၼေႃႈ။ လႄႈ လိူဝ်သေၼၼ်ႉၵေႃႈ ပေႃးၽူႈၸွပ်ႇမၼ်းပွင်ႇမႃးဝႃႈ ပုတ်ႉထမုၼ်ၶမ်းၽြႃးပဵၼ်ၸဝ်ႈ ဢမ်ႇၼၼ်ၵေႃႈ သိတ်ႉထၢတ်ႈၼႆႉ ၸဝ်ႈၸၢႆးသိတ်ႉထၢတ်ႈၼႆႉၼႆႉ မၼ်းႁႂ်ႈၵိၼ်ၶဝ်ႈဝၼ်းၼိုင်ႈတႃႇၵူၺ်းဢေႃႈၼႆ။ ပေႃးမၼ်းၼၢင်းငိၼ်းဝႃႈၼၼ်ၵေႃႈ မၼ်းၼၢင်းၵေႃႈ ဢၼ်ယၢမ်ႈၵိၼ်ၶဝ်ႈဝၼ်းလၢႆတႃႇၼၼ်ႉၵေႃႈ ၶိုၼ်းလူတ်းယွမ်းမႃးၵိၼ်ၶဝ်ႈဝၼ်းၼိုင်ႈတႃႇၶႃႈၼေႃႈ။ ၶႂ်ႈဝႃႈတႄႉၵေႃႈ လႆႈဝႃႈမီးၸႂ်ႁၵ်ႉပႅင်း လႄႈ ႁၵ်ႉႁႅင်းပႅင်း ၼိူဝ်ၸဝ်ႈၸၢႆးသိတ်ႉထၢတ်ႈတႄႉတႄႉဝႃႈဝႃႈ။ လိူဝ်သေၼၼ်ႉၵေႃႈ ပေႃးဝႃႈပုတ်ႉထမုၼ်ၶမ်းၽြႃးပဵၼ်ၸဝ်ႈ ဢမ်ႇၼၼ်ၵေႃႈ ၸဝ်ႈၸၢႆးသိတ်ႉထၢတ်ႈၼႆႉ ဢမ်ႇၵိၼ်ၶဝ်ႈယဝ်ႉ ၵိၼ်မၢၵ်ႇမႆႉမၢၵ်ႇတွၵ်ႇၵူၺ်းၼႆ မၼ်းၼၢင်းၵေႃႈ ၵိၼ်မၢၵ်ႇမႆႉမၢၵ်ႇတွၵ်ႇၵူၺ်းၶႃႈၼေႃႈ။ ဢၼ်ၼႆႉ ၵေႃႉၼိုင်ႈယူႇၼႂ်းႁၢင်ႈၼႂ်းႁေႃ လႄႈ ၵေႃႉၼိုင်ႈသမ်ႉ ယူႇၼႂ်းႁူၺ်ႈၼႂ်းထိူၼ်ႇၶႃႈၼေႃႈ။ ၵူၺ်းၵႃႈ ပိူင်ၵျၢင်ႉၵမ် ပိူင်တိုဝ်းၵမ်သမ်ႉ မိူၼ်ၵၼ်ၼႆႉ ၵွပ်ႈသိုဝ်ႈသိုဝ်ႈမၼ်းၼႆႉၵေႃႈ တၢင်းႁၵ်ႉဢၼ်ဝႃႈၼႆႉ မၼ်းႁႅင်းယႂ်ႇၼႃႇ ၼႆၼၼ်ႉၶႃႈၼေႃႈ။ လႄႈ ဝၢႆးသေ ပုတ်ႉထမုၼ်ၶမ်းၽြႃးပဵၼ်ၸဝ်ႈ ၶဝ်ႈပဵၼ်ၽြႃးသေလႄႈၼႆႉ ၶဝ်ႈမႃးၼႂ်းႁၢင်ႈၼႂ်းႁေႃၵေႃႈ မၼ်းၼၢင်းၼႆႉ လၢတ်ႈလုၵ်ႈၸၢႆးမၼ်းဝႃႈ ၵႂႃႇယွၼ်းဢမူၺ်ႇ တီႈပေႃႈသူလႄႈၼႆႉ ဢၼ်ၼႆႉၼႆႉ ႁႂ်ႈပေႃႈတင်းလုၵ်ႈလႆႈထူပ်းၵၼ် ဢၼ်ၼႆႉၵေႃႈ မီးၼမ်ႉၸႂ်ႁၵ်ႉပႅင်းဢၼ်ၼိုင်ႈၼၼ်ႉၶႃႈၼေႃႈ။ လိူဝ်သေၼၼ်ႉၼမ်ၵႃႈၼႆႉ ပေႃးဝႃႈမၼ်းၼၢင်းၼႆႉၵေႃႈ ပုတ်ႉထမုၼ်ၶမ်းၽြႃးပဵၼ်ၸဝ်ႈႁဝ်း မႃးႁေႃးတြႃးပၼ်ၼႆၼႆႉ မၼ်းၼၢင်းၵေႃႈ လႆႈတြႃးၼၼ်ႉၶႃႈၼေႃႈ ႁဵတ်းပဵၼ်ရႁၢၼ်း ၸွမ်းပုတ်ႉထမုၼ်ၶမ်းၽြႃးပဵၼ်ၸဝ်ႈ ပဵၼ်ရႁၢၼ်းၼၢင်းယိင်းၵႂႃႇယဝ်ႉၼႆၵေႃႈ လႄႈ မၼ်း မိူဝ်ႈမၼ်းၼၢင်း ၵမ်းလိုၼ်းသုတ်း မိူဝ်ႈမၼ်းၼၢင်းတေဢဝ်ၼိပ်ႉပၢၼ်ႇၼၼ်ႉၶႃႈၼေႃႈ မၼ်းၼၢင်းၵေႃႈမႃးလဝ်ႈလၢတ်ႈတီႈမုၼ်ၶမ်းၽြႃးပဵၼ်ၸဝ်ႈ ဢွၼ်တၢင်း မႃးပၼ်ႇလဵပ်ႈတူဝ် ပုတ်ႉထမုၼ်ၶမ်းၽြႃးပဵၼ်ၸဝ်ႈ ၸဵတ်းႁွပ်ႈသေလႄႈၼႆႉ ၵေႃႈဝႃႈ မၼ်းၼၢင်းဝႃႈၼၼ်ႉၶႃႈၼေႃႈ ပဵၼ်ၸဝ်ႈၽူဝ်ၵေႃႈ ၵမ်းလိုၼ်းသုတ်းလႄႈ ၸၢတ်ႈၼႃႈပၢၼ်လိုၼ်းၼၼ်ႉ တေဢမ်ႇမီးထႅင်ႈယဝ်ႉ လႄႈ ၼႂ်းၶၢဝ်းတၢင်း ဢသင်ႇၵေႇ 16 ဢသင်ႇၵေႇ ပၢႆသႅၼ်ၵမ်ႇၽႃႇၼႆႉၼႆႉ ယၢမ်ႈလႆႈပဵၼ်ၵေႃႉႁၵ်ႉၵေႃႉပႅင်းၵၼ်မႃး ယၢမ်ႈလႆႈၼုၵ်ႉၼူၵၼ်မႃး ယၢမ်ႈလႆႈပဵၼ်ၸဝ်ႈၽူဝ် ယၢမ်ႈလႆႈပဵၼ်မေးၵၼ်မႃးၼႆႉ ဢၼ်ၼၼ်ႉၵေႃႈ လႆႈ ယၢမ်ႈလႆႈပဵၼ်မေးၼၢင်းၵၼ်မႃး ပဵၼ်ၵေႃႉႁၵ်ႉၵေႃႉပႅင်းၵၼ်မႃးၼၼ်ႉၵၼ်ၼေႃႈ။ လႄႈၼႆႉ ၵမ်းလိုၼ်းသုတ်း ပဵၼ်ၸၢတ်ႈၼႆႉယဝ်ႉၼႆၵေႃႈ မၼ်းၼၢင်းၵေႃႈ လႆႈသၢၼ်ၶိုၼ်ႈၵႂႃႇၼိူဝ်ၵၢင်ႁၢဝ်သေလႄႈၼႆႉ ဢဝ်ပရိၼိပ်ႉပၢၼ်ႇၵႂႃႇပႅတ်ႈၶႃႈၼေႃႈ။ ပေႃးၶဝ်ႈမႃးတူၺ်းၼႆႉ ၵႃႈပၢၼ်တေႃႈလဵဝ်တႄႉၵေႃႈ လႆႈဝႃႈႁႃယၢပ်ႇတႄႉတႄႉဝႃႈဝႃႈၶႃႈၼေႃႈ။ ၵဵဝ်ႇၵပ်းလွင်ႈ တၢင်းႁၵ်ႉၸႅတ်ႈ ဢၼ်ဝႃႈၼႆၶႃႈၼေႃႈ။ တၢင်းႁၵ်ႉၸႅတ်ႈ ဢၼ်ဝႃႈ မိူၼ်ၸိူင်ႉၼင်ႇ ၼၢင်းယသေႃးထရႃႇၼႆႉၶႃႈၼႃႇ လႆႈဝႃႈမီးၸႂ်ႁၵ်ႉႁႅင်း ပႅင်းယႂ်ႇတႄႉတႄႉဝႃႈဝႃႈလႄႈ ပဵၼ်ၼၢင်းယိင်းၵေႃႉဢၼ် မီးၸႂ်ႁၵ်ႉတႄႉတႄႉဝႃႈဝႃႈလႄႈ ပဵၼ်ၼၢင်းယိင်းၵေႃႉဢၼ် မေႃႁူမ်ႈသၢင်ႈပႃႇရမီႇၵေႃႉၼိုင်ႈၶႃႈၼေႃႈ။ ယွၼ်ႉၼၼ် ပီႈၼွင်ႉတႆးၵေႃႉတႆးသဵဝ်ႈၶဝ် ပေႃး ပေႃးဝႃႈႁၼ် ဢမ်ႇၼၼ်ၵေႃႈ ပေႃးဝႃႈလႆႈၵူပ်ႉၵူႈ လႆႈႁၵ်ႉမႅၼ်ႈၺႃး ဢမ်ႇၼၼ်ၵေႃႈ လႆႈယူႇႁူမ်ႈႁွမ်းၸွမ်း တၢင်းႁဵတ်းတၢင်းသၢင်ႈ ဢၵျၢင်ႉ လႄႈ ၽၢင်ႁၢင်ႈလၵ်ႉၶၼႃႇ မိူၼ်ၸိူင်ႉၼင်ႇ တၢင်းယၢမ်ႈၼၢင်းယသေႃးထရႃႇၼႆႉယဝ်ႉၸိုင်ၼႆႉ ႁႂ်ႈႁၵ်ႉႁႅင်းပႅင်းၵၼ်ၵႂႃႇသေၵမ်းၼႆ။ ဢၼ်ၼၼ်ႉတႄႉၵေႃႈ ၶႂ်ႈဝႃႈ ပဵၼ်ပိုၼ်ႉႁူႉၵေႃႈဝႃႈ ပဵၼ်ၶၢဝ်ႇတႄႉၵေႃႈ ဢမ်ႇၸႂ်ႈၶႃႈၼေႃႈ။ ႁဝ်းတြႃးၼႄၵၼ်တႄႉၵေႃႈ ဢမ်ႇၸႂ်ႈၶႃႈၼႃႇ။ ဢေႃႈၶႃႈ ပီႈၼွင်ႉတႆးၵေႃႈ လႆႈသေၶဝ် မီးတၢင်းႁၼ်ထိုင်ၸိူင်ႉၼႆၵေႃႈ ပၼ်ဝႆႉတၢင်းႁၼ်ထိုင် ဝႆႉတၢင်းတႂ်ႈဝီႇတီႇဢူဝ်ႇၶဝ်ၼႆႉလႄႈၶႃႈၼေႃႈ။ ယုမ်ႇယမ်ဝႃႈ တေမီးၽွၼ်းလီတႃႇပီႈၼွင်ႉတႆးၵေႃႈ လႆႈသေၶဝ်ယူႇၼၼ်ႉလႄႈ ၸင်ႇလႆႈမႃးပိုၼ်ၽႄႈပၼ်ပီႈၼွင်ႉတႆးၵေႃႈ လႆႈသေၶဝ်ၵူႈၵေႃႉၼၼ်ႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်တင်းမူတ်းတင်းသဵင်ႈၶႃႈ။ ၵဵပ်းသိုပ်ႇပိုၼ်ၽႄႈ ၶႃႈႁဝ်း ယွတ်ႈဢိၼ်း။